ၶၢဝ်ႇ ဝၢႆးလင်သိုၵ်းမၢၼ်ႈလၢတ်ႈႁႂ်ႈ TNLA ထွၼ်ထွႆတပ်ႉဢွၵ်ႇပၼ်သီႇဝဵင်းယဝ်ႉၼၼ်ႉ သွင်ၽၢႆႇၶဵင်ႈၶႅင်တေႃႇၵၼ်သေ တိုၵ်ႉႁၢင်ႈႁႅၼ်းသိုၵ်းဝႆႉယူႇ။ ၶေႃႇမသျိၼ်ႇသိုၵ်းမၢၼ်ႈလၢတ်ႈႁႂ်ႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ထွၼ်ထွႆဢွၵ်ႇပၼ်သီႇတီႈ ၼႂ်းမိူင်းတႆးပွတ်းႁွင်ႇၼၼ်ႉ ၼႂ်းၶၢဝ်းတၢင်း 1 လိူၼ် ဝၢႆးသိုၵ်းမၢၼ်ႈပၼ်ၶၢဝ်းယၢမ်းယဝ်ႉ သွင်ၽၢႆႇတိုၵ်ႉမီးလွင်ႈႁၢင်ႈႁႅၼ်းၵၢၼ်သိုၵ်းဝႆႉယူႇ။ ဝၢႆးပၢင်ၵုမ်တီႈဝဵင်းၶုၼ်းမိင်း မိူင်းၶႄႇယဝ်ႉ သိုၵ်းမၢၼ်ႈလၢတ်ႈဝႃႈ ႁႂ်ႈထွၼ်တပ်ႉဢွၵ်ႇပၼ် တီႈၼႂ်းသီႇဝဵင်းဢၼ် TNLA ၵုမ်းၵမ်ဝႆႉၼၼ်ႉ ႁႂ်ႈယဝ်ႉတူဝ်ႈၼႂ်းၶၢဝ်းတၢင်း 1 လိူၼ်။ ပၢင်ၵုမ်ၼႆႉပဵၼ်ၵမ်းထူၼ်ႈ 11 ဢၼ်မိူင်းၶႄႇပဵၼ်ၵၢင်ၵႅၼ်ပၼ်သေ ႁူဝ်ၼႃႈ TNLA လႄႈ ၽၢႆႇသိုၵ်းမၢၼ်ႈပဵၼ်ၵႅမ်ၸွမ်သိုၵ်း ၵူဝ်ႇၵူဝ်ႇဢူးၶဝ် ၶိုၼ်ႈႁွတ်ႈႁူပ်ႉထူပ်းၵၼ်ၵႂႃႇ။ သိုဝ်ႇၶၢဝ်ႇဢၼ်ၼိုင်ႈ လႆႈႁပ်ႉတီႈၶၢဝ်ႇငၢဝ်းဝႃႈ ဝၢႆးပၢင်ၵုမ်ၵမ်းထူၼ်ႈ 11 ယဝ်ႉ သိုၵ်းမၢၼ်ႈပၼ်ၶၢဝ်းယၢမ်း 1 လိူၼ် ႁႂ်ႈ TNLA ထွႆထွၼ်ဢွၵ်ႇပၼ် ဝဵင်းၼမ်ႉတူႈ၊ မိူင်းလူင်၊ မိူင်းငေႃႉ လႄႈ ဝဵင်းၼမ်ႉၶမ်း ဢၼ်မီးတီႈလႅၼ်လိၼ်မိူင်းၶႄႇ မိူင်းႁူမ်ႈတုမ်။ သိုၵ်းမၢၼ်ႈပၼ်သတိယဝ်ႉ ၽၢႆႇ TNLA ဢမ်ႇမီးငဝ်းလၢႆးတႃႇတေထွၼ်ဢွၵ်ႇတပ်ႉသေဢမ်ႇၵႃး မီးလွင်ႈႁၢင်ႈႁႅၼ်းၵၢၼ်သိုၵ်းဝႆႉယူႇဝႃႈၼႆ။ ၸၢႆးၼႂ်းဝဵင်းၼမ်ႉၶမ်းၵေႃႉၼိုင်ႈ ဢၼ်ဢမ်ႇပၼ်ဢွၵ်ႇၸိုဝ်ႈ လၢတ်ႈၼႄသိုဝ်ႇၶၢဝ်ႇဝႆႉၼင်ႇၼႆ။ လိူဝ်သေၼၼ်ႉ မီးၶၢဝ်ႇဝႃႈ ၽၢႆႇသိုၵ်းမၢၼ်ႈယွမ်းပၼ်ဝဵင်းၼမ်ႉသၼ်ႇ လႄႈ ဝဵင်းမၢၼ်ႈတူင်ႈ ႁႂ်ႈပဵၼ်ၼႃႈလိၼ်ၽွင်းငမ်းႁင်းၶေႃပလွင်ၵူၺ်းဝႃႈၼႆ။ မိူဝ်ႈပႆႇထိုင်ပၢင်ၵုမ်ၵမ်းထူၼ်ႈ 11 ၼၼ်ႉ TNLA လႆႈပွႆႇပၼ် ဢၼ်ယွပ်းဝႆႉ ပၢၵ်ႇပၢႆယဝ်ႉ။ ယၢမ်းလဵဝ် တီႈဝဵင်းၼမ်ႉၶမ်း လႄႈ ဝဵင်းၼမ်ႉတူႈ ဢၼ်သိုၵ်းမၢၼ်ႈၸႂ်ႉႁႂ်ႈထွၼ်တပ်ႉၼၼ်ႉ တပ်ႉ MNDAA ၵေႃႈ ၶဝ်ႈမႃးတင်ႈတပ်ႉဝႆႉသေ ပဵၼ်လွင်ႈမိပ်ႇငႅၼ်းတဵၵ်းတဵင်ၸူး TNLA ယူႇ။ ၼႂ်းၵၢၼ်ၽႅၼ်သိုၵ်း 1027 ၼၼ်ႉ TNLA လႆႈပွႆႇမိုဝ်းဝဵင်းၼွင်ၶဵဝ်၊ ၵျွၵ်ႉမႄး၊ မိူင်းၵုတ်ႈ လႄႈ မိူင်းမိတ်ႈ ပၼ်ၶိုၼ်းသိုၵ်းမၢၼ်ႈ။ လိူဝ်သေၼၼ်ႉ တီႈၵူတ်ႉၶၢႆ လႄႈ ပၢၵ်ႇႁႃႈလၵ်း မူႇၸေႊ ဢၼ်ပဵၼ်သဵၼ်ႈတၢင်းၵႃႉၶၢႆလႅၼ်လိၼ်ၵေႃႈ တပ်ႉ MNDAA တိုၵ်ႉဢဝ်ဝႆႉယဝ်ႉ လႄႈ ယၢမ်းလဵဝ် TNLA ၵုမ်းၵမ်ဝႆႉ ႁူၵ်းဝဵင်းၵူၺ်း။ သိုၵ်းမၢၼ်ႈတိုၵ်ႉၸႂ်ႉႁႂ်ႈထွၼ်ဢွၵ်ႇထႅင်ႈသီႇဝဵင်း ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢိင်ဢဝ်ၶၢဝ်ႇႁူဝ်ၼႆႉၵေႃႈ ၶႃႈဢဝ်မႃးတီႈငဝ်းႁၢင်ႈသဵင်တႆးသေ မႃးလူဢၢၼ်ႇၶႆႈၼႄပီႈၼွင်ႉၶဝ်ၵႂႃႇ မီးၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၶဝ် တီႈၶဝ်ႈမႃးထွမ်ႇငိၼ်းလႄႈ မႃးပၼ်ႁႅင်းတီႈၼႂ်းလၢႆးၵၢၼ် ၶၢဝ်ႇငၢဝ်းသဵင်တႆး တင်းၶၢဝ်ႇၼႆႉ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။